ၵူၼ်းလၢႆသဵင် ႁဵတ်းၵေႃႈဢမ်ႇလႆႈ။ ထွမ်ႇတၢင်းၼႆႉၶႃႈ။ ၵူၼ်းၵမ်ႈပႃႈၼမ်ၼႆႉ ၸွမ်းသၽႃႇဝထမ်ႇမတႃႇယဝ်ႉၼႆၸိုင် ပေႃးဢမ်ႇမီးသဵင်ထမ်ႇမတႃႇၵေႃႈ တေမီးသဵင်လႅမ်လႅမ်လဵၵ်ႉလဵၵ်ႉဢွၼ်ႇၼိုင်ႈၼႃႇ။ ႁိုဝ်ၼၼ်ၵေႃႈ သဵင်လူင်လၢဝ်ၼႆႉ သဵင် ပေႃးဢမ်ႇသဵင်လဵၵ်ႉၵေႃႈ တေသဵင်လူင်ၵႂႃႇၵမ်းလဵဝ်ၼေႃႈ။ ၵူၼ်းမိူဝ်ႈၵွၼ်ႇလၢတ်ႈဝႆႉဝႃႈ ပေႃးၵေႃႉလႂ်ဝႃႈ မီးလၢႆသဵင် ၼႂ်းမိူဝ်ႈတိုၵ်ႉလၢတ်ႈတေႃႇၵၼ်ၼၼ်ႉ ၸွမ်းသၽႃႇဝပုင်ႇမၢၼ်ႇၼၼ်ႉၼႆႉ ပဵၼ်ၵူၼ်းတီႈႁဵတ်းၵေႃႉယၢပ်ႇ။ ၵွပ်ႈမိူၼ်တင်းဝႃႈ ႁႃလွင်ႈတီႈမၼ်ႈၵိုမ်းဢီႈသင်ဢမ်ႇလႆႈၶႃႈ။ တေႃႈသဵင်ၶွင်တူဝ်ၸဝ်ႈၵဝ်ႇမၼ်းၼၼ်ႉ ယင်းထိင်းသိမ်းဢုပ်ႉပိူင်ႇ ႁႂ်ႈပဵၼ်သဵင်ၶွင်တူဝ်ၵဝ်ႇ ႁႂ်ႈယူႇၼႂ်းထၢၼ်ႈလဵဝ်ၵၼ် ၽဵင်ႇၽဵင်ႇပဵင်းပဵင်း ပုင်ႇမၢၼ်ႇၼႆႉ ယင်းဢမ်ႇႁဵတ်းလႆႈၶႃႈၼႃႇ။ ႁႃလွင်ႈမၼ်ႈၵိုမ်းဢမ်ႇလႆႈ။ မိူဝ်ႈတိုၵ်ႉလၢတ်ႈတေႃႇၵၼ်ၼၼ်ႉ ၵမ်းႁဵတ်းသဵင်သုင်ဢေႈ ၵမ်းႁဵတ်းသဵင်တႅမ်ႇဢေႈ ၼၼ်ႉၼၼ်ႉၼႃႇ ဢဝ်ၼႆႉ ႁႃ ဢၼ်သဵင်သုင်သဵင်တႅမ်ႇၼႃႇ ၵူၼ်းၵေႃႉလဵဝ်လႆႈႁဵတ်းလၢႆသဵင်ၼႆႉ မိူဝ်ႈၽွင်းတိုၵ်ႉလၢတ်ႈတေႃႇၵၼ်ယူႇၼၼ်ႉၼႆႉ လၢတ်ႈတေႃႇၵူၼ်းၵေႃႉလဵဝ်ၵၼ်ၼႃႇ ၵေႃႈ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉ ၵမ်းၶႂ်ႈသုင်ၵေႃႈသုင် ၵမ်းၶႂ်ႈတႅမ်ႇၵေႃႈတႅမ်ႇ ၵမ်းၶႂ်ႈလဵၵ်ႉၵေႃႈလဵၵ်ႉ ၵမ်းၶႂ်ႈယႂ်ႇၵေႃႈယႂ်ႇၼႆ ၵမ်းၶႂ်ႈႁႅင်းၵေႃႈႁႅင်း ၵမ်းၶႂ်ႈလွႆးၵေႃႈလွႆးၼႆ မိူဝ်ႈႁဵတ်းလၢႆလၢႆသဵင်ၸိူင်ႉၼၼ် ဢမ်ႇမၼ်ႈၵိုမ်းၼႆ ၵမ်းလၢတ်ႈသဵင်ယႂ်ႇ ၵမ်းလၢတ်ႈသဵင်လဵၵ်ႉသဵင်လႅမ်ၼေႃႈ ၵႂႃႇၸိူင်ႉၼၼ်တိၵ်းတိၵ်းၼႆ တေႃႈသဵင်မၼ်းၼႃႇ ယင်းဢမ်ႇထိင်းႁႂ်ႈမၼ်းမၼ်ႈၵိုမ်းလႆႈၼႆ ၵူၼ်းၸိူင်ႉၼႆႁဵတ်းၵေႃႉယၢပ်ႇၼႆၶႃႈ။ ၵူၺ်းၵူၼ်းတီႈပဵၼ်မိူၼ်ၼင်ႇ ၼႂ်းလၵ်ႉၶၼႃႇ ဢၼ်လၢတ်ႈၵႂႃႇၼႆႉၼႆၵေႃႈ သွၼ်ဝႃႈႁႃယၢပ်ႇဝႆႉတႄႉၼႃႇ။ လႄႈၼႂ်းမိူဝ်ႈမၼ်းႁႃယၢပ်ႇၵေႃႈ တေတူၺ်းယိုင်ႈၵမ်ႉထႅမ်လွင်ႈယုမ်ႇယမ် တိူဝ်းၶိုၼ်ႈမႃးထႅင်ႈ။ ၼႂ်းလွင်ႈယုမ်ႇယမ်ဢၼ်ၼႆႉၼႆ မၢၼ်ႇမႅၼ်ႈၶိုၼ်ႈၵႂႃႇထႅင်ႈ။ ပေႃးၺႃးၼႆၵေႃႈ ၶႃႈဝႃႈတႄႉ ႁႂ်ႈယူႇၵႆၵႆဝႆႉၵေႃႈလီ ႁႂ်ႈႁၢင်ႇႁၢင်ႇဝႆႉၼႆၵေႃႈတေလီၶႃႈၼေႃႈ။ ၵူၼ်းလၢႆသဵင်ႁဵတ်းၵေႃႈဢမ်ႇလႆႈၼႆၶႃႈ။ တေႃႈသဵင်မၼ်းယင်းဢမ်ႇထိင်းႁႂ်ႈမၼ်းမၼ်ႈၵိုမ်းလႆႈၽဵင်ႇၽဵင်ႇၼႆ မၼ်းယင်းၶႂ်ႈလဵၵ်ႉၵေႃႈလဵၵ်ႉ ၶႂ်ႈယႂ်ႇၵေႃႈယႂ်ႇ ၶႂ်ႈလႅမ်ၵေႃႈလႅမ် ၶႂ်ႈလၢတ်ႈၸိူင်ႉႁိုဝ်ယူႇတီႈမၼ်းဢႃႈ။ ဢၼ်ၼႆႉၼႆႉ တေႃႈသဵင်မၼ်းၵေႃႈယင်းဢမ်ႇထိင်းလႆႈၼႆၼႆႉ ၵူၼ်းမဵဝ်းၼႆႉၼႆႉ မၼ်းတေႁဵတ်းဢီႈသင်လႄႈ ႁႂ်ႈမၼ်းပေႃးမၼ်ႈၵိုမ်းလႆႈၶႃႈလႃႇ။ တေႃႈသဵင်မၼ်းယင်းဢမ်ႇမၼ်ႈၵိုမ်းၼႆၶႃႈ မၼ်းယင်းဢမ်ႇထိင်းလႆႈ ဢမ်ႇဢုပ်ႉပိူင်ႇလႆႈၼေႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ။ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။